ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ၊ ၼွင်ႉယိင်းၼွင်ႉၸၢႆးတင်းသဵင်ႈၼႆၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ မၼ်းၼႆႉၵေႃႈ တေမီးၵၢၼ်ႁဵၼ်းၵၢၼ်သွၼ်ၼႆၶႃႈ၊ ၵႂၢမ်းထႆး လိၵ်ႈထႆး ၸိူဝ်းမေႃဝႆးၼႆၶႃႈၼေႃႈ၊ တွၼ်ႈၽိုၵ်းလၢတ်ႈၼႆၶႃႈၼေႃႈ၊ လွင်ႈတူင်ႉတၵ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝီႇတီႇဢူဝ်ႇၶွင်ၶႃႈႁဝ်း တိုၵ်ႉၽိုၵ်းႁဵတ်းၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးလွင်ႈၽိတ်းပိူင်ႈ ၼႂ်းၵၢၼ်လၢတ်ႈၵၢၼ်ၸႃ သဵင်ဢမ်ႇပေႃးလႆႈလီၼႆၵေႃႈ ဝၢင်းၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉၽိုၵ်းႁဵတ်းယူႇၼႆၶႃႈၼေႃႈ။ ၵေႃႈၶလိပ်ႉတေမႃးၼႆၵေႃႈ ဝူၼ်ႉဝႃႈတေႁႂ်ႈမၼ်းလီလိူဝ်သေၵဝ်ႇၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မီးတီႈၽိတ်းပိူင်ႈတီႈလႂ်ၼႆၵေႃႈ ယွၼ်းၶေႃႈၼႄႉၼမ်းမႃး ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၼွင်ႉၼွင်ႉ ပီႈပီႈႁဝ်းၶဝ် ယၢၵ်ႇသူင် လဵပ်ႈႁဵၼ်းလိၵ်ႈထႆးၼႆၵေႃႈ ယႃႇလိုမ်း တဵၵ်းတိတ်းတၢမ်း သပ်ႉသၶရၢႆႉ တႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီး တွၼ်ႈၽိုၵ်းလၢတ်ႈ တွၼ်ႈထီႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵၢၼ်ထၵ်ႉထၢႆၼႆၶႃႈ။ ဢၼ်ၼႆႉတေမီးယူႇ 10 ၶေႃႈၼႆၶႃႈၼႃႇ။ ပေႃးပဵၼ်ၵႂၢမ်းထႆးၵေႃႈ တေဝႃႈ 10 ประโยค ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတႄႇၵၼ်ၼႆၶႃႈၼေႃႈ။ ၵႂၢမ်းတႆး လွင်ႈတူၵ်းတၵ်ႉၼႆၶႃႈ။ ၵႂၢမ်းထႆးတေပဵၼ် ၵၢၼ်ထၵ်ႉထၢႆၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ထႅဝ်ထီႉၼိုင်ႈၼႆၶႃႈၼေႃႈ။ Hello, hi ၼႆၶႃႈ။ ပေႃးပဵၼ်ၵႂၢမ်းဢင်းၵိတ်ႉၶႃႈ။ ပေႃးပဵၼ်ၵႂၢမ်းထႆးၵေႃႈ สวัสดีครับ สวัสดีค่ะ မႂ်ႇသုင် မႂ်ႇသုင်ၶႃႈ။ တွၼ်ႈသွင် How are you? คุณสบายดีไหม คุณสบายดีไหมครับ คุณสบายดีไหมคะ ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽူႈယိင်းၼႆၵေႃႈ တေဝႃႈ ၶႃႈ၊ သင်ၸိူဝ်ႉဝႃႈပဵၼ်ၵူၼ်းၸၢႆးၼႆၵေႃႈ တေဝႃႈ ครับ ၼႆၶႃႈ။ ၸွင်ႇယူႇလီႁိုဝ် ယူႇလီယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမႃး ၶေႃႈထီႉသၢမ် I am fine. สบายดีครับ สบายดีค่ะ ယူႇလီယူႇၶႃႈ ယူႇလီယူႇၶႃႈဢေႃႈ ၼႆၶႃႈၼႃႇ။ ယဝ်ႉၵေႃႈ တေမႃးတီႈ တွၼ်ႈထီႉသီႇၼႆၶႃႈ၊ ထႅဝ် ၶေႃႈထီႉသီႇၼႆၶႃႈၼေႃႈ။ Thank you, thank you ၼႆၶႃႈၼေႃႈ။ ၵေႃႈ ขอบคุณครับ ขอบคุณค่ะ ယိၼ်းၸူမ်းယဝ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီး ၶေႃႈထီႉႁႃႈ And you ၼႆၶႃႈၼေႃႈ။ คุณล่ะครับ คุณล่ะคะ ၵေႃႈ မၢႆၵႂၢမ်းဝႃႈ သူလူး ၸွင်ႇယူႇလီယူႇႁႃႉ ၼႆၸိူင်ႉၼၼ်ၶႃႈၼႃႇ။ သူလူး ၸွင်ႇယူႇလီယူႇႁိုဝ် ၼႆၶႃႈ။ And you คุณสบายดีไหมครับ ၼႆ ၶဝ်ၵေႃႈ ပေႃးပိူၼ်ႈထၢမ်မႃးဝႃႈ สบายดี ၶဝ်ၵေႃႈဝႃႈ ၸိူင်ႉၼၼ် And you ၼႆ ယဝ်ႉၵေႃႈ ၸွင်ႇသူယူႇလီယူႇႁႃႉ ၼႆ ၶဝ်ၵေႃႈထၢမ်ၶိုၼ်းၸိူင်ႉၼၼ်ၼႆၶႃႈၼေႃႈ။ And you คุณล่ะครับ คุณล่ะคะ သူလူး ၸွင်ႇယူႇလီယူႇႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၶေႃႈထီႉႁူၵ်း I am fine too. ผมก็สบายดีครับ ၼႆၶႃႈၼေႃႈ။ ဢၼ်ၼႆႉၶႃႈ ผมก็สบายดีครับ ၼႆၶႃႈၼေႃႈ။ ႁဝ်းၵေႃႈယူႇလီယူႇ ၼႆၶႃႈ။ ယဝ်ႉၵေႃႈ တေမီးထႅင်ႈ Where are you from ၼႆၶႃႈ။ Where are you from? คุณมาจากที่ไหนครับ คุณมาจากที่ไหนคะ คุณมาจากที่ไหนคะ ၼႆၵေႃႈ တေပဵၼ်ၽူႈယိင်းၼႆၶႃႈၼေႃႈ။ คุณมาจากที่ไหนครับ ပေႃးပဵၼ်ၽူႈယိင်းၵေႃႈ ၶႃႈ ၼႆၶႃႈ။ သူလုၵ်ႉတီႈလႂ်မႃးၶႃႈ ၼႆၶႃႈၼေႃႈ။ คุณ ၼႆၵေႃႈ တေပွင်ႇဝႃႈ သူ ၼႆၶႃႈ။ มาจาก ၼႆ จาก ၼႆ တေပဵၼ်ဝႃႈ တၢင်းလႂ် ၼႆၶႃႈၼႃႇ။ จาก มาจาก มาจาก ၼႆ တေဝႃႈ လုၵ်ႉတီႈ ที่ไหน ၵေႃႈလႆႈဝႃႈ တၢင်းလႂ်၊ လုၵ်ႉတီႈတၢင်းလႂ်မႃးၶႃႈ ၼႆၶႃႈၼေႃႈ။ သူလုၵ်ႉတီႈလႂ်မႃးၶႃႈ ၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ တေမီးၶေႃႈထီႉပႅတ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် I am from Myanmar ၼႆၶႃႈၼေႃႈ။ ႁဝ်းၶႃႈမႃးလုၵ်ႉတီႈမိူင်းမၢၼ်ႈမႃး ၼႆၶႃႈၼေႃႈ။ မိူင်းမၢၼ်ႈ မိူင်းတႆးၼႆၵေႃႈ I'm from Shan State ၼႆၵေႃႈလႆႈၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၶႂ်ႈသႂ်ႇဝႃႈၼႆၶႃႈၼႃႇ။ ဢၼ်ၼႆႉ သင်ၸိူဝ်ႉဝႃႈ I ၼႆၵေႃႈ ၶႃႈႁဝ်းၼႆၵေႃႈ တေပဵၼ် ผม ထႃႈပဵၼ်ၽူႈယိင်းၼႆၵေႃႈ တေဝႃႈ ดิฉัน ฉัน ၼႆၶႃႈၼႃႇ။ ထႃႈပဵၼ်ၽူႈယိင်းၵေႃႈ တေဝႃႈ ฉันมาจากพม่าค่ะ ၼႆၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ တေႁွင်ႉဝႃႈ ผมมาจากพม่าครับ ผมมาจากรัฐฉานครับ ผมมาจากไทยใหญ่ครับ ผม ၼႆၶႃႈၼေႃႈ။ ผม ၼႆၵေႃႈ ပွင်ႇဝႃႈပဵၼ် ၶႃႈႁဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅဝ်ထီႉပႅတ်ႇ ၼႂ်းၶေႃႈထီႉပႅတ်ႇ ၼႆၶႃႈၼေႃႈ။ I am from Myanmar ผมมาจากพม่าครับ ฉันมาจากพม่าค่ะ ၼႆၶႃႈၼေႃႈ။ ပေႃးဝႃႈၶႂ်ႈယိင်ႈငႄႈဢိတ်းၼိုင်ႈၼႆၵေႃႈ တေမီးဝႃႈ ดิฉันมาจากประเทศพม่าค่ะ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ တေဢမ်ႇပေႃးပီႇလီမိူၼ်ၸဝ်ႈၶွင်ၽႃႇသႃႇမၼ်း ၼႆၶႃႈၼေႃႈ။ ယဝ်ႉၵေႃႈ တေမီးတွၼ်ႈထီႉၵဝ်ႈ ထႅဝ်ထီႉၵဝ်ႈ ၼႆၶႃႈ။ ဢၼ်ၼႆႉၵေႃႈ Nice to meet you ၼႆၶႃႈ။ Nice to meet you ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႆႈႁူႉၸၵ်း ၼႆၶႃႈ။ ยินดีที่ได้พบคุณครับ ၼႆၶႃႈၼေႃႈ။ ยินดีที่ได้พบคุณครับ ဢၼ်ၼႆႉၵေႃႈ ยินดีที่ได้พบคุณค่ะ ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽူႈယိင်းၶႃႈၼႃႇ ပေႃးပဵၼ်ၵႂၢမ်းတႆးႁဝ်းၵေႃႈ တေဝႃႈ ယိၼ်းၸူမ်းတီႈလႆႈထူပ်းၺႃးၵၼ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈထီႉ 10 ၼႆၶႃႈၼေႃႈ။ Same to you ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် Same to you ၵေႃႈ ยินดีเหมือนกันครับ ၼႆၶႃႈၼေႃႈ။ ยินดีเหมือนกันค่ะ ၼႆၶႃႈ။ သင်ၸိူဝ်ႉဝႃႈပဵၼ်ၽူႈယိင်းၵေႃႈ တၢင်ႇ ပႅၵ်ႇပိူင်ႈၵၼ်တီႈဝႃႈ ครับ လႄႈ ค่ะ ၼႆၵူၺ်းၶႃႈၼေႃႈ။ ယိၼ်းၸူမ်းမိူၼ်ၵၼ်ၶႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး 10 ၶေႃႈ ၼႆၶႃႈၼေႃႈ။ ပဵၼ်တွၼ်ႈၽိုၵ်းလၢတ်ႈ တွၼ်ႈထီႉၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတႄႇၵၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ Hello, hi, สวัสดีครับ สวัสดีค่ะ မႂ်ႇသုင် မႂ်ႇသုင်ၶႃႈ။ How are you? คุณสบายดีไหม ယူႇလီယူႇႁႃႉ။ I am fine. ผมสบายดีครับ สบายดีค่ะ ယူႇလီယူႇၶႃႈ။ Thank you. ขอบคุณครับ ขอบคุณค่ะ ယိၼ်းၸူမ်းယဝ်ႉၶႃႈ။ And you? คุณล่ะครับ คุณล่ะคะ သူလူး ၸွင်ႇယူႇလီယူႇႁိုဝ်။ I am fine too. ผมก็สบายดีครับ ฉันสบายดีค่ะ ၼႆၶႃႈ။ သင်ၸိူဝ်ႉဝႃႈပဵၼ်ၽူႈယိင်းၶႃႈၼႃႇ ႁဝ်းၵေႃႈယူႇလီယူႇ ၼႆၶႃႈ။ Where are you from? คุณมาจากที่ไหนครับ คุณมาจากที่ไหนคะ သူလုၵ်ႉတီႈလႂ်မႃးၶႃႈ။ I am from Myanmar. ผมมาจากพม่าครับ ดิฉันมาจากพม่าค่ะ ၶႃႈႁဝ်းလုၵ်ႉတီႈမိူင်းမျၢၼ်ႇမႃႇ မိူင်းမျၢၼ်ႇမႃႇၵေႃႈ မိူင်းမၢၼ်ႈၼၼ်ႉၶႃႈၼႃႇ မျၢၼ်ႇမႃႇမႃးၶႃႈ ၼႆၶႃႈ။ Nice to meet you. ยินดีที่ได้พบคุณครับ ယိၼ်းၸူမ်းတီႈလႆႈထူပ်းၺႃးၵၼ်ၶႃႈ။ Same to you. ยินดีเหมือนกันครับ ယိၼ်းၸူမ်းမိူၼ်ၵၼ်ၶႃႈ ၼႆၶႃႈၼေႃႈ။ ပေႃးဝႃႈငၢႆႈငၢႆႈ တီႈၼႆႈၼႆႉ same to you ၼႆၼၼ်ႉၶႃႈၼႃႇ။ ၽႃႇသႃႇထႆး တေဝႃႈ เช่นกันครับ เช่นกันค่ะ ၼႆၵေႃႈလႆႈ ၼႆၶႃႈၼေႃႈ။ เช่นกัน ၼႆၵေႃႈ မိူၼ်ၵၼ်ၶႃႈ ၼႆၶႃႈၼႃႇ။ เหมือนกัน เช่นกัน ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂၢမ်းတႆးႁဝ်းၵေႃႈလႆႈဝႃႈ ယိၼ်းၸူမ်း လႆႈႁူႉၸၵ်းၵၼ် လႆႈမိူၼ်ၵၼ်ၼႆၶႃႈၼေႃႈ၊ ယိၼ်းၸူမ်းမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဝီႇတီႇဢူဝ်ႇ မႂ်ႇမႂ်ႇၶွင်ၶႃႈႁဝ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းၵၼ်သေၵမ်းၼႆၶႃႈၼေႃႈ။ သူင်ႇၵူႈၵေႃႉၵူႈၵူၼ်းတီႈၼႆႈၼႆၶႃႈ။ မႂ်ႇသုင်ၶႃႈ။